မႂ်ႇသုင်ၶႃႈ တုင်းတၵ်ႉမႂ်ႇသုင် ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ တူၵ်းၺႃးၼႂ်းဝၼ်းထီႉ 2 လိူၼ်ထီႉ 10 ပီ 2025 ထူပ်းၺႃးၵၼ်ယၢမ်းၵၢင်ဝၼ်း။ မိူဝ်ႈၼႆႉၵေႃႈ တေမီးတင်းၶၢဝ်ႇငၢဝ်း သိုၵ်းမၢၼ်ႈဢဝ်ႁိူဝ်းမိၼ် မၢၵ်ႇပွႆႇသႂ်ႇဝဵင်းၼမ်ႉတူႈ မီးၵူၼ်းလုၵ်ႉယွၵ်းမႄး ပၢႆႈမႃးယူႇဝႆႉ တၢႆသၢမ်ၵေႃႉ မၢတ်ႇၸဵပ်းၸဵတ်းၵေႃႉ ပႃးလုၵ်ႈဢွၼ်ႇၵေႃႉၼိုင်ႈ ဝႃႈၼႆ။ ဢေႃႈၶႃႈ မိူဝ်ႈၼႂ်းဝၼ်းထီႉ 2 လိူၼ်ဢေႃးၵၢတ်ႉ ပီ 2025 ႁိူဝ်းမိၼ်တိုၵ်းၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇပွႆႇသႂ်ႇတီႈႁိမ်းၵျွင်းပုင်ႇပႃႇရုင်ႇ ပွၵ်ႉမၢႆ 8 ဝဵင်းၼမ်ႉတူႈ ဢၼ်တပ်ႉသိုၵ်းပလွင် TNLA ၵုမ်းၵမ်ဝႆႉၼၼ်ႉသေ ႁဵတ်းႁႂ်ႈမီးၵူၼ်းတၢႆသၢမ်ၵေႃႉလႄႈ မၢတ်ႇၸဵပ်းၸဵတ်းၵေႃႉ ၼႂ်းၼၼ်ႉပႃးတင်းလုၵ်ႈဢွၼ်ႇၼိုင်ႈၵေႃႉလႄႈ ႁဵတ်းႁႂ်ႈတီႈယူႇတၼ်းသဝ်း ႁိူၼ်းယေးၵူၼ်းမိူင်း ၸွမ်းၼႂ်းပွၵ်ႉၼၼ်ႉ လႆႈလူႉလႅဝ်သုမ်းၵႂႃႇတင်းၼမ် လႆႈႁူႉၼင်ႇၼႆ။ ဢေႃႈၶႃႈ ဝၼ်းထီႉ 2 လိူၼ်ဢေႃးၵၢတ်ႉ ပီ 2025 မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ် မွၵ်ႈ 7 မူင်းၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်း ၵျႅတ်ႉၾၢႆႇတႃႇ ၶဝ်ႈပွႆႇမၢၵ်ႇလူင်သႅၼ်း 500 ပွင်ႇ လူင်းသႂ်ႇတီႈၼႂ်းဝဵင်းၼမ်ႉတူႈၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ ယွၼ်ႉႁိူဝ်းမိၼ်ပွႆႇမၢၵ်ႇသႂ်ႇသေ ၵူၼ်းၸိူဝ်းဢၼ်လႆႈတိူဝ်ႉမၢတ်ႇၸဵပ်းၼၼ်ႉ လႆႈႁူႉဝႃႈ ၵမ်ႈပႃႈၼမ် တေပဵၼ်ၵူၼ်းမိူင်းၸိူဝ်းၼႂ်းပိုၼ်ႉတီႈဝဵင်းၵျွၵ်ႉမႄး ပၢႆႈဢွၵ်ႇမႃးသွၼ်ႈယူႇဝႆႉ တၢင်းၼႂ်းဝဵင်းၼမ်ႉတူႈၼႆသေ မီးၵူၼ်းလူႉတၢႆထၢင်ႇတီႈသွင်ၵေႃႉလႄႈ ၵႂႃႇလူႉတၢႆတီႈႁူင်းယႃၼိုင်ႈၵေႃႉ ဝႃႈၼႆ။ ၼႂ်းဝၼ်းထီႉ 1 လိူၼ်ဢေႃးၵၢတ်ႉ ပီ 2025 မိူဝ်ႈဝႃးၼႆႉ တပ်ႉသိုၵ်းမၢၼ်ႈ ၶိုၼ်းတိုၵ်းသိမ်းၵုမ်းၵမ်လႆႈဝဵင်းၵျွၵ်ႉမႄးတင်းမူတ်းယဝ်ႉသေ သိုၵ်းမၢၼ်ႈၼႆႉ ၸင်ႇၶိုၼ်းၶွၼ်ႈႁႅင်းသိုၵ်းတီႈဝဵင်းၵျွၵ်ႉမႄးၼႆႉသေ ၸင်ႇသိုပ်ႇလေႃႇတိုၵ်း ဝဵင်းဢၼ် TNLA ၵုမ်းၵမ်ဝႆႉ မိူၼ်ၼင်ႇ သီႇပေႃႉ၊ ၼမ်ႉတူႈ၊ ၼမ်ႉသၼ်ႇ၊ မိူင်းလူင်၊ မိူင်းငေႃႉ၊ မိူင်းၵုတ်ႈ ၸိူဝ်းၼႆႉထႅင်ႈၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇတူၺ်း ႁူဝ်ၶေႃႈၶၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈဢွၵ်ႇၶေႃႈပိုၼ်ၽၢဝ်ႇ တိုၵ်းသူၼ်းႁႂ်ႈၵူၼ်းၶိူဝ်းတႆး ယူႇထၢင်ႇႁဵတ်းၵၢၼ်မိူင်းထႆး ႁႂ်ႈၸွမ်းမၢႆမီႈမိူင်းထႆး ဝႃႈၼႆၶႃႈ။ ၶႃႈဢေႃႈ။ ၶေႃႈထီႉၼိုင်ႈ ဢိင်ၼိူဝ်ငဝ်းလၢႆးၵၢၼ်မိူင်းၵၢၼ်သိုၵ်း ၼႂ်းမိူင်းလႄႈသင် လွင်ႈယၢပ်ႇၽိုတ်ႇ ၵၢၼ်ယူႇ ၵၢၼ်ၵိၼ် ၵၢၼ်ႁႃလဵင်ႉတွင်ႉ ၼႂ်းမိူင်းလႄႈသင် တႆးႁဝ်းတင်းၼမ် လႆႈပၢႆႈၶဝ်ႈၵႂႃႇမိူင်းထႆး လႆႈပိုင်ႈဢိင်မိူင်းထႆးသေ ယူႇထၢင်ႇသဝ်း ႁဵတ်းၵၢၼ်ႁႃလဵင်ႉတွင်ႉမႃးၼၼ်ႉ ၶၢဝ်းယၢမ်းႁိုင်ၼၢၼ်း မီးလၢႆပီမိူင်းယူႇယဝ်ႉ။ ၶေႃႈထီႉသွင် တႆးႁဝ်းၸိူဝ်းၵႂႃႇယူႇမိူင်းထႆးသေ ႁဵတ်းၵၢၼ်ႁႃလဵင်ႉတွင်ႉ ၵမ်ႈၼမ်ၼၼ်ႉ ယူႇၸွမ်း ႁဵတ်းၵၢၼ်ၸွမ်းမၢႆမီႈမိူင်းထႆးယူႇသေတႃႉ တႆးႁဝ်းၵမ်ႈၽွင်ႈသမ်ႉ ပူၼ်ႉပႅၼ်မၢႆမီႈမိူင်းထႆးသေ ႁဵတ်းႁႂ်ႈမႃးတုမ်ႉတိူဝ်ႉ လွင်ႈယူႇသဝ်း လွင်ႈႁဵတ်းၵၢၼ်တႆးႁဝ်းၼႂ်းမိူင်းထႆး ႁဵတ်းႁႂ်ႈပီႈၼွင်ႉထႆးၶဝ်ႁၼ်ၽိတ်း ထၢင်ႇလဵၵ်းၼိူဝ်တႆးႁဝ်းၼႂ်းမိူင်းထႆးယူႇယဝ်ႉ။ ၶေႃႈထီႉသၢမ် ဢၼ်ၵူၼ်းၼုမ်ႇတႆးၵမ်ႈၽွင်ႈ ၵိူတ်ႇမိူင်းထႆး ၶွတ်ႇၽွတ်ႈပဵၼ်ၵိူင်းပဵၼ်ၸုမ်းသေ ၶဝ်ၼင်ႇၵၼ်ၽိတ်းမေႃး ပေႃႉထုပ်ႉၵၼ်တီႈၼႂ်းဝဵင်းလူင်မိူင်းထႆး ပူၼ်ႉပႅၼ်မၢႆမီႈမိူင်းထႆးၸိူဝ်းၼၼ်ႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS သၢၼ်ၶတ်း တင်းပိုၵ်းယူႇယဝ်ႉ။ ၶေႃႈထီႉသီႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တိုၵ်းသူၼ်းႁႂ်ႈ ႁဝ်းၸိူဝ်းယူႇသဝ်းၼႂ်းမိူင်းထႆး ဝႃႈယိူင်းၸူး ပုၼ်ႈပၢင်ႇၽွၼ်းလီတႆးႁဝ်း ယူႇမိူင်းထႆးသေ ႁႂ်ႈဢွၼ်ၵၼ်ၼပ်ႉယမ်ၸဝ်ႈႁေႃၶမ်းထႆး မေႃယူႇၸွမ်းပီႈၼွင်ႉထႆး ႁႂ်ႈဢွၼ်ၵၼ်ႁဵတ်းၸွမ်း မၢႆမီႈမိူင်းထႆးသေၵမ်း ၼႆယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶေႃႈပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ပိုၼ်ၽၢဝ်ႇမီးဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ႁူဝ်ၶေႃႈၶၢဝ်ႇ ပလိၵ်ႈမၢၼ်ႈၵူတ်ႇထတ်း ဝတ်းဝႂ်လႅၼ်ႇသိၼ်ႇလူတ်ႉၵႃးႁၢဝ်ႈႁႅင်း တီႈဝဵင်းတူၼ်ႈတီး ဝႃႈၼႆၶႃႈ။ ဢေႃႈၶႃႈ တႄႇႁူဝ်လိူၼ်ဢွၵ်ႇထူဝ်ႇပႃႇၼႆႉမႃး ပလိၵ်ႈမၢၼ်ႈ သိုၵ်းမၢၼ်ႈၵူတ်ႇထတ်း ဝတ်းဝႂ်လႅၼ်ႇသိၼ်ႇလူတ်ႉၵႃး ၶိုၼ်းႁၢဝ်ႈႁႅင်း တီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ၼႂ်းဝၼ်းထီႉ 30 လိူၼ်ထီႉ 9 ပီ 2025 ယၢမ်းဝၢႆးဝၼ်း 3 မူင်း ပလိၵ်ႈသိုၵ်းမၢၼ်ႈ ၵိုင်ႉၵၢင်ႉၵူတ်ႇထတ်း ဝတ်းဝႂ်လႅၼ်ႇသိၼ်ႇ ၼိူဝ်သဵၼ်ႈတၢင်းလူင်ၵႂႃႇမႃး သဵၼ်ႈတၢင်းလဵပ်ႈဝဵၼ်း ပွၵ်ႉမၢႆ 1 တေႃႇယႅၵ်ႉၵွႆႉ သဵၼ်ႈတၢင်းၼႂ်းပွၵ်ႉဝႃႇပျႃး လၢႆးသူင်ႇ ႁိမ်းၸမ်ပမ်ႉၼမ်ႉမၼ်း ၼီႈလၢႆယူဝ်း ၸိူဝ်းၼႆႉသေ တီႉၺွပ်းလူတ်ႉၵႃး ၸိူဝ်းဢမ်ႇမီးဝတ်းဝႂ်လႅၼ်ႇသိၼ်ႇ 80 လမ်းပၢႆ ဝႃႈၼႆၶႃႈ။ ၵူၼ်းၸၢႆး ဢႃႇယု 30 ပီ လၢတ်ႈၽူႈတွႆႇႁွၵ်ႈဝႃႈ လူတ်ႉၵႃးတီႉမူတ်းၶဝ်ၼၼ်ႉ ပေႃးၵူၼ်းမိူင်းၸမ်လိုမ်းယဝ်ႉၼႆ ၵႆႉၵိုင်ႉၵၢင်ႉဢွၵ်ႇမႃးၵူတ်ႇထတ်းတီႉၺွပ်းသေ မႂ်ၵိၼ်ငိုၼ်းၼၼ်ႉၼႃႇ။ တႃႇလဵဝ်ၵေႃႈ ယွၼ်ႉၸမ်ပွႆးႁူင်းၾႆးမိၼ်လႄႈ တီႉၶိုၼ်းထႅင်ႈ။ မိူဝ်ႈဝႃး လူတ်ႉၵႃးဢၼ်တီႉလႆႈၸိူဝ်းၼၼ်ႉ ပေႃးၸမ်ၸႂ်ၵၼ်တင်းၵူၼ်းၶဝ်ၼႆႉ ၶဝ်ပၼ်ထုတ်ႇဢဝ်ၶိုၼ်းလႆႈယူႇၼႆ လႆႈပၼ်ၵႃႈႁိုဝ်သေ ဢဝ်ဢွၵ်ႇမႃးၶိုၼ်းတႄႉ ဢမ်ႇလႆႈႁူႉၸွမ်း ဝႃႈၼႆ။ ၵႃးဢၼ်ပလိၵ်ႈမၢၼ်ႈ သိုၵ်းမၢၼ်ႈတီႉၺွပ်းၵႂႃႇမိူဝ်ႈဝႃးၼၼ်ႉ ၵမ်ႈၼမ်ပဵၼ်ၵႃးၵူၼ်းပိုၼ်ႉတီႈ ပဵၼ်သႅၼ်း တူဝ်ႇယူဝ်ႇတႃႇ လၢႆလၢႆသႅၼ်းၸိူဝ်းၼႆႉသေ ယၢမ်းလဵဝ်ယွၼ်ႉပွႆးႁူင်းၾႆးမိၼ်ၸမ်မႃးလႄႈ ပလိၵ်ႈမၢၼ်ႈ သိုၵ်းမၢၼ်ႈ ၵူတ်ႇထတ်းဝတ်းဝႆႉႁၢဝ်ႈႁႅင်း။ လူတ်ႉၶိူင်ႈၸိူဝ်းဢမ်ႇမီးၶႅပ်းမၢႆလူတ်ႉ ဢမ်ႇတိုဝ်းမွၵ်ႇႁူဝ်လူတ်ႉလႄႈ ဢမ်ႇမီးမၢၼ်ႇၸမ်ႈလူတ်ႉၸိူဝ်းၼႆႉၵေႃႈ ၵူတ်ႇထတ်းတီႉၺွပ်းလႆႈပၼ်ငိုၼ်း 50,000 ထိုင် 100,000 ပျႃး ယဝ်ႉၸင်ႇထုတ်ႇဢဝ်လႆႈၶိုၼ်းဝႃႈၼႆ။ ၵူၼ်းပၢႆႈၽေးသိုၵ်းယူႇဝဵင်းတူၼ်ႈတီး လၢတ်ႈၽူႈတွႆႇႁွၵ်ႈဝႃႈ ပေႃးပဵၼ်ၵူၼ်းပၢႆႈၽေးသိုၵ်းၼႆ ၶဝ် ပလိၵ်ႈၶဝ်ၶႅၼ်းၶႂ်ႈတီႉယဝ်ႉ ပေႃးယဝ်ႉမႂ်ၵိၼ်ငိုၼ်း ပေႃးတီႉလႆႈၼိုင်ႈပွၵ်ႈၵေႃႈ လႆႈပၼ် 30,000 ထိုင် 50,000 မၢင်ၸိူဝ်းလႆႈပၼ်ထိုင် 100,000 တေၵႂႃႇတေမႃးၵေႃႈ ယၢပ်ႇၼႃႇဝႃႈၼႆ။ လိူၼ်မေႇဝၼ်းထီႉ 2 ၸွမ်ၸိၵ်းသိုၵ်းမၢၼ်ႈ မိင်းဢွင်ႇလၢႆႇ ၸီႉသင်ႇႁႂ်ႈၵူၼ်းထတ်းလူတ်ႉၵႃး ၸိူဝ်းဢမ်ႇမီးမၢႆၾၢင်လႅၼ်ႇသဵၼ်ႇ ၼႆလႄႈ ၶႃႈႁၢပ်ႇၵၢၼ်ၶုၼ် ၾၢႆႇၵဵဝ်ႇၶွင်ႈ လိုပ်ႈလမ်းတီႉၺွပ်းလူတ်ႉၵႃးၵူၼ်းမိူင်း ၵူႈတီႈၵူႈဝဵင်းၼႂ်းမိူင်းတႆး ၵေႃႈမိူၼ်ၼင်ႇ ဝဵင်းဢွင်ႇပၢၼ်း၊ တူၼ်ႈတီး၊ ယွင်ႁူၺ်ႈ၊ လွၵ်ႉၸွၵ်ႇ၊ သီႇသႅင်ႇ၊ ပၢင်လွင်း၊ ပၢင်လူင်၊ ၼမ်ႉတၢင် ၸိူဝ်းၼႆႉၵေႃႈ ၵူတ်ႇထတ်းႁၢဝ်ႈႁႅင်း။ သိုၵ်းမၢၼ်ႈပိုၼ်ၽၢဝ်ႇလၢတ်ႈဝႆႉဝႃႈ ပေႃးဢမ်ႇပႃးလႅၼ်ႇသဵၼ်ႇလူတ်ႉၶိူင်ႈ တေလႆႈပၼ်ငိုၼ်း 30,000 ပျႃး၊ ပေႃးဢမ်ႇမီးလႅၼ်ႇသဵၼ်ႇ တေမႂ် 100,000 ပျႃးလႄႈ တူတ်ႈတၢမ်ႇၶွၵ်ႈ 1 လိူၼ်၊ ပေႃးဢမ်ႇမီးမၢႆလူတ်ႉ တေဢဝ်လိူင်ႈတၢင်းမၢႆမီႈ မတ်ႉတႃ 84 ၵ 94 တူတ်ႈတၢမ်ႇတူၵ်းၶွၵ်ႈ 3 လိူၼ်လႄႈ ငိုၼ်း 300,000 ပျႃး ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်း ပလိၵ်ႈမၢၼ်ႈၵူတ်ႇထတ်းဝတ်းပႂ်လႅၼ်ႇသဵၼ်ႇလူတ်ႉၵႃး တီႈဝဵင်းတူၼ်ႈတီး ဝႃႈၼႆၶႃႈဢေႃႈ။ ဢေႃႈၶႃႈ ႁဝ်းမႃးထွမ်ႇတူၺ်း ၵူၼ်းမိူင်းၵျွၵ်ႉမႄးသွင်ၵေႃႉ ယဵပ်ႇၺႃးမၢၵ်ႇလူႉတၢႆထင်တီႈ။ ပူၼ်ႉမႃးမိူဝ်ႈဝၼ်းထီႉ 29 လိူၼ်ထီႉ 9 ပီ 2025 ၵူၼ်းမိူင်းဝဵင်းၵျွၵ်ႉမႄးသွင်ၵေႃႉ ယဵပ်ႇၺႃးမၢၵ်ႇသေ လႄႈလူႉတၢႆထင်တီႈၵႂႃႇၼႆယဝ်ႉ။ ၸုမ်းပရႁိတၼမ်ႉၶူင်းၶႅၵ်ႇလီ ပၢင်ၸၢတ်ႈၵျွၵ်ႉမႄး တႅမ်ႈတၢင်ႇဝႆႉဝႃႈ ဢၼ်ယဵပ်ႇၺႃးမၢၵ်ႇၼၼ်ႉ တႃႇၵေႃႉၼိုင်ႈ ၸိုဝ်ႈႁွင်ႉလုင်းပႃႉလွင်ႇ ႁွင်ႉၵူဝ်ႇဢူး ႁဵတ်းၵၢၼ်သပ်ႉပလိူဝ်ႇ လုမ်းလႃးၵူၼ်းတၢႆလႄႈ ပႃႇႁဵဝ်ႈ။ မိူဝ်ႈဝႃး ယၢမ်းၵၢင်ၼႂ် မွၵ်ႈ 10 မူင်း ၽွင်းမိူဝ်ႈမၼ်းၸၢႆး တိုၵ်ႉဢဝ်ၶီႈတဝ်ႈ လုပ်ႇၵူၼ်းတၢႆ ၵႂႃႇထွၵ်ႇတီႈ ၽၢႆႇလင်ၸၢၵ်ႈသၢင်းၵျူဝ်ႇ ၽဝ်ၵူၼ်းတၢႆၼၼ်ႉ ၵႂႃႇၽႃႇၺႃးမႅၼ်ႈမၢၵ်ႇသေ လႄႈလူႉတၢႆထင်တီႈၵႂႃႇ ဝႃႈၼႆ။ ၼႂ်းဝၼ်းထီႉ 29 ဝၼ်းလဵဝ်ၼၼ်ႉၵူၺ်း ၼင်ႇၵဝ်ႇ ယၢမ်းႁူဝ်ၶမ်ႈ မွၵ်ႈ 4 မူင်းၶိုင်ႈ လုၵ်ႈဢွၼ်ႇလဵင်ႉဝူဝ်း ၸိုဝ်ႈႁွင်ႉဝႃႈ ဢၢႆႈလေႃႉ ဢႃႇယု 14 ပီ ဢၼ်ဝႃႈၼၼ်ႉၵေႃႈ ၵႂႃႇၽႃႇၺႃးမၢၵ်ႇ ၼႂ်းၵၢင်ပၢင်ႇပႃႇႁဵဝ်ႈ ၽွင်းမၼ်းၸၢႆး တိုၵ်ႉလဵင်ႉဝူဝ်းယူႇၼၼ်ႉသေ လႄႈလူႉတၢႆထင်တီႈၵႂႃႇ ဝႃႈၼႆ။ ယူႇတီႈၸုမ်းၼမ်ႉၶူင်းၶႅၵ်ႇလီ ပၢင်ၸၢတ်ႈ လႄႈ ၸုမ်းပရႁိတ ၼႂ်းပိုၼ်ႉတီႈ လႆႈၸွႆႈၵၼ်ၵႂႃႇၵဵပ်းတူဝ်တၢႆၶဝ်သေ မႃးၽဝ်ၾႆးပၼ်ၶၢပ်ႈတူဝ်ၶဝ်ၼႆယဝ်ႉ။ ၸုမ်းၼမ်ႉၶူင်းၶႅၵ်ႇလီ ပၢင်ၸၢတ်ႈတႆးၵျွၵ်ႉမႄး ပၼ်ၽၢင်ႉသတိ ၵူၼ်းဝၢၼ်ႈၵူၼ်းမိူင်းဝႃႈ ပေႃးဢမ်ႇမီးၵၢၼ်လမ်ႇလွင်ႈ ဢမ်ႇထုၵ်ႇလီၵႂႃႇၵႆႁိမ်းႁွမ်းၼၼ်ႉၼႆယဝ်ႉ။ ဢေႃႈၶႃႈ ယိၼ်းၸူမ်းၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းၼႂ်းၶျွင်ႈၶၢဝ်ႇႁဝ်းၶဝ် တင်းမူတ်းတင်းသဵင်ႈ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။